လွင်ႈၽွမ်ႉႁူမ်ႈ။ ၼၢၼ်းၽွမ်ႉႁူမ်ႈၵၼ်ၵႃႈႁိုဝ်ၵေႃႈ ထုၵ်ႇၸႂ်ၽူႈၶဵၼ်ၵႃႈၼၼ်ႉ။ ၼၢၼ်းၽွမ်ႉႁူမ်ႈၵၼ်လၢႆဝၼ်း တႆးၵေႃႈတူၵ်းလိုၼ်းလၢႆဝၼ်း။ သင်ဝႃႈႁဵတ်းၽႂ်ႁဵတ်းမၼ်းလႄႈ မၼ်းၸႃႉ ဝၢႆးၸဝ်ႈသိူဝ်ၶၢၼ်ႇၽႃႉယဝ်ႉ ႁဝ်းတႅၵ်ႇယၢႆႈၵၼ်သေ ႁဵတ်းသင်။ ႁဝ်းပဵၼ်ၶီႈၶႃႈပိူၼ်ႈယူႇ ႁၼ်တေႃႇထိုင်ဝၼ်းမိူဝ်ႈၼႆႉ။ ပေႃးတေဢဝ်မူႇၸုမ်းဝႃႈ ဢမ်ႇမီးမူႇၸုမ်းလႂ်တၢင်တူဝ်မိူင်းတႆးလႆႈတင်းသဵင်ႈ။ ပေႃးဢမ်ႇၽွမ်ႉႁူမ်ႈၵၼ်လႆႈလႃးလႃးၵေႃႈ မိူင်းတႆးတိုၼ်းဢမ်ႇလႆႈၶိုၼ်းလႃးလႃး။ မႂ်းၶိုတ်းၵၢပ်ႈၵႃႈႁိုဝ် တႆးႁၢႆၵႃႈၼၼ်ႉ။ ၸိုင်ဝႃႈႁၵ်ႉမိူင်းတႆး ၸိုင်ဝႃႈႁၵ်ႉၶိူဝ်းတႆး ၸိုင်ဝႃႈႁဵတ်းတႃႇၸိုင်ႈမိူင်းၸိူဝ်ႉၶိူဝ်း ႁဵတ်းတႃႇမိူင်းတႆး ပိုၼ်ၽၢဝ်ႇမႃး ၵူင်ၶေႃးပေႃးတႅၵ်ႇ ၵူင်ၶေႃးပေႃးႁႅင်ႈ။ တေႃႇထိုင်ဝၼ်းမိူဝ်ႈၼႆႉ ၵၢၼ်ၽွမ်ႉႁူမ်ႈတႆးၼႆႉ ၵေႃႇသၢင်ႈထိုင်ၸၼ်ႉလႂ် ဢုပ်ႇဢူဝ်းတူၵ်းလူင်းထိုင်ၸၼ်ႉလႂ်ယဝ်ႉလႃႇ။ ၵူၼ်းမိူင်းတုၵ်းယွၼ်းၵူႈဝၼ်း မုင်ႈမွင်းၶႂ်ႈႁၼ်လွင်ႈၽွမ်ႉႁူမ်ႈ ၵႃႈၼႆႉၼိုင်ႈၵူၺ်း ဢမ်ႇၼႄၼမ်ႉၼႄတူဝ်လႆႈသေဢိတ်း။ သမ်ႉဝႃႈမုင်ႈမွင်းၾႅတ်ႇတရႄႇ မိူင်းႁူမ်ႈတုမ်ၸိုင်ႈၸင်ႇဝႃႈ ၸွင်ႇမၼ်းပႃႈၵိုင်ႇတၢင်းမုင်ႈမွင်းၶႃႈႁိုဝ်လႃႇ ဢၼ်ၼႆႉ။ ပေႃးႁဝ်းၽွမ်ႉၵၼ်တႄႉ ဢမ်ႇပႂ်ႉဢုပ်ႇၽႂ် ဢမ်ႇလူဝ်ႇယွၼ်းၽႂ် ႁဵတ်းသၢင်ႈဢဝ်ႁင်းၵူၺ်း ဢမ်ႇလီၶႃႈႁႃႉ။ ၵမ်းၼႆႉ ဝၢၼ်ႈမိူင်းတႆးၼႆႉ တေပႂ်ႉဢုပ်ႇဢဝ် ၼႂ်းပၢင်ၵုမ်ပွၵ်ႈထီႉသၢမ်ၶႃႈႁိုဝ်ၼေႃႈ။ ဢမ်ႇၼၼ် တေပႂ်ႉပဵၼ်မိုဝ်းယွၼ်းဢဝ်ႁိုဝ်။ ဢမ်ႇၼၼ် ပႂ်ႉလူင်ပွင်ၸိုင်ႈမႂ်ႇထႅင်ႈၵွၼ်ႇ။ ဢမ်ႇၼၼ် ပႂ်ႉတူၺ်း UNFC ပႂ်ႉပႃႇတီႇၸၢႆးဢၢႆႈပဝ်း ပႂ်ႉပႃႇတီႇၸဝ်ႈၶုၼ်ထုၼ်းဢူး ပႂ်ႉတပ်ႉသိုၵ်းၸဝ်ႈပၢင်ႇၾႃႉ ဢမ်ႇၼၼ် ပႂ်ႉတပ်ႉသိုၵ်းၸဝ်ႈယွတ်ႈသိုၵ်း ဢမ်ႇၼၼ် ပႂ်ႉပႃႇတီႇၵွင်ၸၢႆး ဢမ်ႇၼၼ်ၵေႃႈ ပျီႇတူႉၸိတ်ႉ သိုၵ်းၵူၼ်းမိူင်းၶဝ်ၶႃႈႁႃႉ ၸဝ်ႈဝႃႈ။ ၽႂ်ၵေႃႈဝႃႈၽႂ်ၵျႃႉ မႃႇၼႃႉဢမ်ႇၶျေႃႉဢမ်ႇယွမ်း ၼၼ်သေတႃႉ ၽႂ်ပဵၼ်ၽႂ် ၵူၼ်းမိူင်းႁူႉယူႇ ၵဝ်ၶႃႈဢမ်ႇသႄႉဢမ်ႇယွင်ႈ။ ပေႃးဢဝ်ပႃႇတီႇဝႃႈ ၵူၼ်းမိူင်းႁၼ်လီပႃႇတီႇႁူဝ်သိူဝ်၊ ပေႃးဢဝ်တပ်ႉသိုၵ်းဝႃႈ ၵူၼ်းမိူင်းႁၼ်လီလွႆတႄႉလႅင်း ၼႆႉတႄႉပဵၼ်လွင်ႈတႄႉ သၢၵ်ႈသေႇတဵမ်ထူၼ်ႈ တဵမ်မိူင်း ဢမ်ႇၸႂ်ႈၶႃႈ။ ၵူၺ်းၵႃႈပဵၼ်တီႈသႄႉၼႄး ပဵၼ်တီႈၶီႈၵႄႉ တၢင်ႇမူႇတၢင်ႇၸုမ်း ၼိုင်ႈၶႅၼ်းပဵၼ်လွင်ႈဢမ်ႇၼႃႇလူဝ်ႇၵၼ် မႃးႁၢဝ်ႈႁႅင်း တေႁဵတ်းႁိုဝ်ဢဝ်မိူင်းတႆး။ ၵူၼ်းမိူင်းတႆးလႄႈသင်ႇၶႃႇၸဝ်ႈ ၶတ်းၸႂ်ထတ်းသၢင်သေ ႁီႉၼႄး ယုၵ်ႉယွင်ႈ တုၵ်းယွၼ်း ထၢင်ႇတေပွင်ႇၸႂ်ၼိူဝ်ၵၼ် ၸိူဝ်ႉၸၢတ်ႈဝၢၼ်ႈမိူင်းသေတႃႉၵေႃႈ သမ်ႉဢဝ်ၽိတ်းၸႂ် ယႃႉသရေႇၼႃႈတႃၵၼ် ဝႃႈၼႆမႃး။ ၵူၺ်းၵႃႈ သမ်ႉဢမ်ႇမူၼ်ႉမႄး တေဢၢၼ်းၸိူင်ႉႁိုဝ်တႄႉတႄႉၶႃႈ။ ၵမ်းၼႆႉမႃး လွင်ႈသႄႉၼႄးၵၼ်ၼႆႉ ပဵၼ်ၵၢၼ်ၾၢင်ႉသတိၵၼ်ၵူၺ်းၶႃႈဢေႃႈ။ လူဝ်ႇလႆႈဝူၼ်ႉပၼ်ၸိူင်ႉၼႆၶႃႈ။ ဢမ်ႇထုၵ်ႇလီၸႂ်လမ်သင် ပဵၼ်ၶေႃႈဢၼ်ၾၢင်ႉၵူၺ်းၶႃႈ။ ပဵၼ်ၶေႃႈဢၼ်ၾၢင်ႉ ဢၼ်လမ်ႇလွင်ႈၵေႃႈဝႃႈလႆႈၶႃႈဢေႃႈ။ လွင်ႈသႄႉၵၼ်ၼႆႉ မၼ်းၸီႉၼႄ ဢၼ်ၸဝ်ႈၵဝ်ႇႁဵတ်းဢမ်ႇထုၵ်ႇလွင်ႈၼၼ်ႉၵူၺ်းၶႃႈဢေႃႈ။ ပိူၼ်ႈဢမ်ႇသႄႉၼႄးၵေႃႈ ပေႃးၸဝ်ႈၵဝ်ႇႁဵတ်းဢမ်ႇမႅၼ်ႈလွင်ႈမႅၼ်ႈတၢင်းမၼ်း ပေႃးၼႆ တႃႇတေၶိုၼ်ႈယႂ်ႇဢမ်ႇမီးၶႃႈ။ ပေႃးၸဝ်ႈၵဝ်ႇႁဵတ်းမႅၼ်ႈလွင်ႈမႅၼ်ႈတၢင်းမၼ်းၸိုင်ၼႆ ဢမ်ႇဝႃႈပိူၼ်ႈတေသႄႉၼႄးၵေႃႈ ၸဝ်ႈၵဝ်ႇတိုၼ်းဢမ်ႇယုပ်ႈယွမ်း ဢမ်ႇၸႂ်ႈၶႃႈ။ သူၸဝ်ႈတိုၼ်းဢမ်ႇယုပ်ႈယွမ်း။ ဢၼ်ပိူၼ်ႈသႄႉၼႄးၼၼ်ႉ ႁဝ်းလူဝ်ႇထတ်းၶိုၼ်းတူဝ်ၸဝ်ႈၵဝ်ႇ။ ပေႃးၽိတ်းလူဝ်ႇမူၼ်ႉမႄး၊ ပေႃးဢမ်ႇၽိတ်းလူဝ်ႇသပ်းလႅင်းၵႄႈၶႆႁႂ်ႈလႆႈ။ ပွင်ႇၸႂ်ၶႃႈလႄႈ တႆးဢိူၺ်တႆး ၽူႈဢွၼ်ႁူဝ်တႆး။